မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ လူမ်းလႅင်ႉလူင်ၽတ်ႉၶဝ်ႈဢဝ်တူၼ်ႈမႆႉလူင်ၼႆႉ လူမ်ႉတဵင်သႂ်ႇၵူၼ်းဢႅဝ်ႇလႄႇၶဝ် လႆႈႁပ်ႉလွင်ႈတၢင်းၸဵပ်းၵႂႃႇ ႁူၵ်းၵေႃႉၶႃႈ။ ငဝ်းထႅင်ႈတွၼ်ႈၼိုင်ႈၶႃႈ လူမ်းလႅင်ႉလူင်ၽတ်ႉၶဝ်ႈႁၢဝ်ႈႁႅင်း တိူဝ်ႉၶိူၵ်ႈႁိူၼ်းယေးၵူၼ်းဝၢၼ်ႈၵူၼ်းမိူင်း မွၵ်ႈ 50 လင်ပၢႆ လိူဝ်သေၼၼ်ႉၵေႃႈ တိူဝ်ႉပႃး ပိုၼ်ႉတီႈၵၢၼ်ၽုၵ်ႇသွမ်ႈၶႃႈၼေႃႈ မိူၼ်ၸိူင်ႉၼင်ႇ မွၵ်ႇမၢၵ်ႇႁၢၵ်ႈႁူဝ် ဢၼ်ၽုၵ်ႇဝႆႉလႆႈၸိူဝ်းၼၼ်ႉ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉၶႃႈ။ တူၼ်ႈမႆႉလူင် လူမ်ႉတဵင်ၵူၼ်းဢႅဝ်ႇလႄႇ ၵူၼ်းလဵၼ်ႈၼမ်ႉ ၽွင်းၶၢဝ်းလိူၼ်ႁႃႈၼႆဢေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် လူမ်းလႅင်ႉလူင်ၽတ်ႉၶဝ်ႈ ႁၢဝ်ႈႁၢဝ်ႈႁႅင်းႁႅင်း တၢင်းႁိုင်မၼ်းၼႆႉ မွၵ်ႈ 20 မိၼိတ်ႉ တီႈႁိမ်းႁွမ်းၽၢႆ လမ်းၼၢင်းရွင်း ဢိူင်ႇၼူၼ်းလိၼ်းလႅင်း ၸႄႈဝဵင်းၼူၼ်းလိၼ်းလႅင်း ၸႄႈတွၼ်ႈပူႇရီႇရမ်ႇ မိူင်းထႆးၶႃႈ။ ထိုင်တီႈႁဵတ်းႁႂ်ႈတူၼ်ႈမႆႉလူင် ယူႇၶႃႇလိပ်ႉတတ်ႉၼႆႉၶႃႈၼႃႇ လူမ်ႉတဵင်သႂ်ႇၵူၼ်းဢႅဝ်ႇလႄႇ တင်းၼမ်တင်းလၢႆ မိူဝ်ႈၽွင်းတီႈၸိူဝ်းၶဝ်ၼႆႉ တိုၵ်ႉလိုဝ်ႈႁိူဝ်ႈလိုဝ်ႈၸႂ် လဵၼ်ႈၼမ်ႉလဵၼ်ႈၼွင်ယူႇ ယွၼ်ႉၵွပ်ႈဝႃႈ မၼ်းပဵၼ်ၶၢဝ်းသွၼ်းၼမ်ႉသၢင်းၵျၢၼ်ႇ ၸိူင်ႉၼၼ်ၶႃႈၼႃႇၼေႃႈ။ မၢင်ၸိူဝ်းၵေႃႈ ႁိပ်ႈၼႅတ်ႈလႅၼ်ႈပၢႆႈၶႃႈ၊ မၢင်ၸိူဝ်းၵေႃႈ လႅၼ်ႈပၢႆႈ ဢမ်ႇတၼ်းၶိုတ်းႁဵဝ်ႇၵေႃႈ လႆႈႁပ်ႉလွင်ႈတၢင်းၸဵပ်းၵႂႃႇၼႆႉ ႁူၵ်းၵေႃႉ ပဵၼ်ၽူႈၸၢႆးသီႇၵေႃႉ ၽူႈယိင်းသွင်ၵေႃႉၼႆဢေႃႈ။ တၢင်းၾၢႆႇ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းယႃ လႆႈႁူႉဝႃႈ ၼႂ်းႁူၵ်းၵေႃႉၼၼ်ႉ တႃႇသွင်ၵေႃႉၼႆႉ ၸဵပ်းႁႅင်းဝႆႉၼႆၶႃႈဢေႃႈ။ ပိူင်ပဵၼ်ဢၼ်ၼႆႉၶႃႈၼႃႇ တိုၵ်ႉၶိုၵ်ႉၵူၼ်းၵူၺ်းဢမ်ႇၵႃးၶႃႈ ဢၼ်ပဵၼ်သႅင်ႇလၢၼ်ႉ တၢင်းပွတ်းတွၼ်ႈၸိူဝ်းၼၼ်ႉၼႆၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈပႃး ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ် လႆႈတွင်ႈထၢမ်ၸဝ်ႈသႅင်ႇလၢၼ်ႉၵေႃႉၼိုင်ႈၶႃႈ မၼ်းၸၢႆးၼႆၵေႃႈ လၢတ်ႈၼႄဝႃႈ မိူဝ်ႈတႄႇတႄႇမၼ်းၼႆႉၶႃႈၼႃႇ ၵေႃႈမီးၾူၼ်တူၵ်းလူင်းမႃး ပေႃးယဝ်ႉၵေႃႈ လူမ်းၼႆႉႁႅင်းပႅတ်ႈၸႂ်ၶႃႈၼေႃႈ။ မၼ်းၸၢႆးႁၼ်တူၼ်ႈမႆႉ ယူႇၶႃႇလိပ်ႉတတ်ႉၼႆႉၶႃႈၼႃႇ တူၼ်ႈလူင်လူင်ၼႆႉ မၼ်းၵိူင်းဝႆႉၸိူင်ႉၼႆ။ ၵမ်းၼႆႉ မၼ်းၸၢႆးၵေႃႈ ၶတ်းၸႂ်ႁွင်ႉသႅၼ်ႇ ႁႂ်ႈၵူၼ်းဢႅဝ်ႇ ၵူၼ်းလႄႇ ၵူၼ်းလဵၼ်ႈၼမ်ႉၶဝ်ၼၼ်ႉ ပၢႆႈလႄႈ ပၢႆႈလႄႈ ၸိူင်ႉၼႆၼၼ်ႉၼႃႇ လၢႆလၢႆၵေႃႉ ပိူၼ်ႈၵေႃႈဢွၼ်ၵၼ်လႅၼ်ႈပၢႆႈၶႃႈ။ ၵမ်းၼႆႉ ၸိူဝ်းဢၼ်လႅၼ်ႈပၢႆႈလွတ်ႈၵေႃႈ လွတ်ႈၵႂႃႇၼၼ်ႉလႄႈ ၸိူဝ်းဢၼ်ပၢႆႈဢမ်ႇလွတ်ႈၵေႃႈ ၺႃးၵႂႃႇ ၸိူင်ႉဝႃႈၵႂႃႇမိူဝ်ႈၵႆႈၶႃႈၼေႃႈ ၺႃးၵႂႃႇႁူၵ်းၵေႃႉၼႆၶႃႈဢေႃႈ။ ၼႂ်းၼၼ်ႉၼႆႉ ၸဵပ်းႁႅင်းၼႆႉ သွင်ၵေႃႉဝႃႈၼႆၶႃႈ။ ပိူင်ပဵၼ်ပွၵ်ႈၵမ်းၼႆႉၵေႃႈၼႆ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း တၢင်းပွတ်းတွၼ်ႈၸိူဝ်းပုၼ်ႉ ယဝ်ႉၵေႃႈ ၵူၼ်းဢႅဝ်ႇလႄႇၶဝ်ၸိူဝ်းၼႆႉၵေႃႈ တူၵ်းဢူၵ်းတူၵ်းၸႂ်ႁႅင်းတႄႉတႄႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ PPTV တၢင်ႇဝႆႉၼႆၶႃႈ။ ၸိူင်ႉၼင်ႇဝႃႈၶႃႈၼေႃႈ ၽေးသၽႃႇဝ ၵၢပ်ႈပၢၼ်မိူဝ်ႈလဵဝ်ၼႆႉ မၼ်းႁၢဝ်ႈ မၼ်းႁႅင်း မၼ်းၵျၢမ်းၼႃႇၶႃႈၼေႃႈ ပီႈၼွင်ႉၶႃႈ။ တူၼ်ႈမႆႉဝႃႈသင်ဝႃႈ ႁဵတ်းၼႆ တူၼ်ႈမႆႉလူမ်ႉလႄႈ ၸိူင်ႉၼႆၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁဵတ်းလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈ ပဵၼ်ၽေးသၽႃႇဝ လူမ်းလႅင်ႉလူင်ၽတ်ႉၶဝ်ႈဢဝ် ႁိူၼ်းယေးၵူၼ်းဝၢၼ်ႈၵူၼ်းမိူင်းၼႆႉ လႆႈလူႉၵွႆ တင်းၼမ်တင်းလၢႆၶႃႈ။ ၼပ်ႉသွၼ်ႇႁူမ်ႈၵေႃႈ မွၵ်ႈ 50 လင် ၸိူဝ်းၼႆႉဢေႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 4 ပီ 2026 ၼႆႉ ၶိင်ႇၶၢဝ်းယၢမ်းၵၢင်ၶမ်ႈ မွၵ်ႈ 5 မူင်းပၢႆ လႆႈၵိူတ်ႇၶိုၼ်ႈပိူင်ပဵၼ် ၽေးသၽႃႇဝ လူမ်းလႅင်ႉလူင်ၽတ်ႉၶဝ်ႈ ၾူၼ်တူၵ်းႁႅင်း လူမ်းၵေႃႈႁႅင်းပေႇၸႂ်ၶႃႈ။ ပဵၼ်ၵႂႃႇတီႈဢိူင်ႇသၽုင်း ၸႄႈဝဵင်းသီရတၼ ၸႄႈတွၼ်ႈသီသၵဵတ်ႇၶႃႈ။ ထိုင်တီႈႁဵတ်းႁႂ်ႈ လင်ၶႃးႁိူၼ်းၵူၼ်းဝၢၼ်ႈၶဝ်ၼႆႉၶႃႈၼႃႇ ပိဝ်ၸွမ်းလူမ်းၵႂႃႇ မွၵ်ႈ 50 လင်ၸိူဝ်းၼႆႉ။ လိူဝ်သေၼၼ်ႉၵေႃႈ မီးတူၼ်ႈမႆႉယႂ်ႇ တူၼ်ႈမႆႉလူင်ၼႆႉၶႃႈၼႃႇ လူမ်ႉတဵင်သႂ်ႇႁိူၼ်းႁႃႉလႄႈ ၸိူဝ်းၼႆႉဢေႃႈ။ မၢင်ႁိူၼ်းၼႆႉၵေႃႈ တိူဝ်ႉၶိူၵ်ႈပႃးၾႆးၾႃႉၶႃႈ သၢႆၾႆးဝႃႈသင်ဝႃႈ ၸိူဝ်းၼႆႉႁႅဝ်ၵေႃႈ ၾႆးၾႃႉလပ်းပဵၼ်တီႈပဵၼ်တွၼ်ႈ။ လိူဝ်သေၼၼ်ႉၵေႃႈ တိူဝ်ႉၶိူၵ်ႈပႃး ပိုၼ်ႉတီႈၵၢၼ်ၽုၵ်ႇသွမ်ႈ ၸိူဝ်းၼႆႉၶႃႈဢေႃႈ။ မွၵ်ႇမၢၵ်ႇႁၢၵ်ႈႁူဝ် ဢၼ်ၵူၼ်းဝၢၼ်ႈၵူၼ်းမိူင်းပိူၼ်ႈၽုၵ်ႇဝႆႉလႄႈ ၸိူဝ်းၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈပႃးၼႆဢေႃႈ။ ဝၢႆးလင်သေပဵၼ်ၵႂႃႇၸိူင်ႉၼႆယဝ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လူင်းပိုၼ်ႉတီႈၵဵပ်းႁွမ်တွမ်ၸူး လွင်ႈတီႈဢၼ်လႆႈလူႉလႆႈၵွႆ လႆႈႁပ်ႉၽွၼ်းတုမ်ႉယွၼ်ႈၵႂႃႇၸိူဝ်းၼၼ်ႉႁႅဝ်ၵေႃႈ တေၵပ်းသၢၼ်တင်း လၢႆပႃႈလၢႆၾၢႆႇသေၵေႃႈ တေႁႃလၢႆးတၢင်းၸွႆႈထႅမ်ပၼ်ၵူၼ်းဝၢၼ်ႈၵူၼ်းမိူင်းၵႂႃႇဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပဵၼ်မႃးတီႈ ႁွင်ႈၵၢၼ်ၶၢဝ်ႇသီသၵဵတ်ႇတၢင်ႇဝႆႉၼႆၶႃႈဢေႃႈ။ ပဵၼ်ၵႂႃႇတီႈမိူင်းထႆးၶႃႈၼႃႇ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ ဢၼ်ၼႆႉတႄႉၵေႃႈ တေယွၼ်းမႃးဢပ်ႉတဵတ်ႉၼႄပၼ်ပီႈၼွင်ႉၶႃႈ ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇငၢဝ်းၾူၼ်လူမ်းၼႆၶႃႈဢေႃႈ။ မိူဝ်ႈဝႃးၼႆႉၵူၺ်းၶႃႈ ဝၼ်းထီႉ 15 လိူၼ်ထူၼ်ႈ 4 ပီ 2026 ၼႆႉ ယူႇတီႈႁွင်ႈၵၢၼ်လူင်ၾၢႆႇၾိင်ႈၾႃႉရႃႇသီႇ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ထႅင်ႈဝႃႈ တႄႇဢဝ်ဝၼ်းထီႉ 16 တေႃႇထိုင်ဝၼ်းထီႉ 20 လိူၼ်ထူၼ်ႈ 4 ပီ 2026 ၼႆႉ တီႈမိူင်းထႆးပွတ်းတွၼ်ႈၼိူဝ် တေမီးလူမ်းလႅင်ႉလူင်ၶဝ်ႈၼႆၶႃႈဢေႃႈ။ ၾၢင်ႁၢင်ႈလူမ်းလႅင်ႉလူင်ၼႆႉတႄႉၵေႃႈ တေမီးၾူၼ်လူင် လူမ်းလူင် မၢၵ်ႇႁဵပ်းတူၵ်းလႄႈ ၾႃႉၽႃႇ မၢင်တီႈမၢင်တွၼ်ႈ ႁဵတ်းၸိူင်ႉၼႆၶႃႈ။ ၵွပ်ႈၼၼ်လႄႈ ယွၼ်းႁႂ်ႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၶဝ် ႁႂ်ႈလႆႈႁပ်ႉႁူႉႁဵဝ်ႇၵေႃႈ ၾၢင်ႉသတိဝႆႉ ႁင်းၽႂ်ႁင်းမၼ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၽေးသၽႃႇဝဢၼ်ဝႃႈၼၼ်ႉ မၼ်းဝႆႉမဝ်မၢင်ဢမ်ႇလႆႈယဝ်ႉၼႆၶႃႈ။ မိူဝ်ႈၽွင်းတီႈ ၾူၼ်လူင် လူမ်းလူင် မႃးယူႇၼၼ်ႉၼႆ ႁႂ်ႈလႆႈငိူင်ႉ လွင်ႈယူႇၼႂ်းတူင်ႈၼႃး လွင်ႈယူႇၵၢင်ပၢင်ႇတႂ်ႈတူၼ်ႈမႆႉယႂ်ႇ ပိုၼ်ႉတီႈဢၼ်တိုၵ်ႉၵေႃႇသၢင်ႈယူႇ ပၢႆႉၸဝ်ႈၺႃႇၶူဝ်းသၼႃးလႄႈ ၸိူဝ်းၼႆႉ ၾၢင်ႉပႃးလွင်ႈဝတ်းလွင်ႈဝႂ် ၽိုၼ်လိၵ်ႈၽိုၼ်လၢႆး ဢေႇၵသၢၼ် တီႈဢၼ်မၼ်းလမ်ႇလွင်ႈ လွင်ႈယႂ်ႇလႄႈ ၸိူဝ်းၼႆႉ။ တွၼ်ႈတႃႇပီႈၼွင်ႉၶႃႈ တီႈဢၼ်ၽုၵ်ႇဝႆႉ မၢၵ်ႇၶဝ်ႈတဝ်ႈၼမ်ႉလႄႈ ၸိူဝ်းၼႆႉၵေႃႈ ႁႂ်ႈလႆႈႁႃလွၵ်းလၢႆးတၢင်းၵႅတ်ႇၵင်ႈၶႃႈၼေႃႈ ၼင်ႇႁိုဝ် ၽွၼ်းတုမ်ႉယွၼ်ႈတေဢေႇတီႈသုတ်းၼၼ်ႉၼႆၶႃႈၼႃႇ။ မၢင်ပွၵ်ႈၼႆႉၵေႃႈ လီဢီးလူၵူၼ်းသူၼ်ၶဝ်ၼႃႇၶႃႈၼေႃႈ ပိူၼ်ႈၽုၵ်ႇ မိူၼ်ၸိူင်ႉၼင်ႇ မၢၵ်ႇထူႇလဵၼ်ႇ မၢၵ်ႇလၢင်းလိၼ်ၼႆႉၼႃႇ ပိူၼ်ႈၽုၵ်ႇၼႆႉၵေႃႈ ၸႂ်ႉၶၢဝ်းယၢမ်းႁိုင်ၶႃႈၼေႃႈ။ မိူဝ်ႈလဵဝ်ၵေႃႈ ထိုင်ၶိင်ႇၶၢဝ်းလူဝ်ႇဢဝ်မၼ်းၵူၺ်းယဝ်ႉၼႆ ႁဵဝ်ႇၵေႃႈ ၺႃးလူမ်းလူင်ၽတ်ႉ တူၼ်ႈမၼ်းလူမ်ႉၼႆ ဢလူၺ်း သေလၢႆၼႃႇ။ ပေႃးဝႃႈမၼ်းၼပ်ႉသွၼ်ႇပဵၼ်ငိုၼ်းၵေႃႈ မၼ်းၵေႃႈပဵၼ်ၵႃႈပဵၼ်ပႅင်းၶႃႈၼေႃႈ။ ယွၼ်ႉၵေႃႈ ပေႃးဝႃႈ ၽၵ်းယိူဝ်ႈၼၢင်းၶဵဝ် မွင်မႃႇၶႃႈၶူဝ် ၽုၵ်ႇမိူဝ်ႈၼႆႉလႆႈ မိူဝ်ႈၽုၵ်ႈမၼ်းဢမ်ႇၸႂ်ႈၶႃႈၼေႃႈ။ မၼ်းလႆႈၸႂ်ႉၶိင်ႇၶၢဝ်းယၢမ်းႁိုင်ၼႆ ပေႃးဝႃႈထိုင်ၶိင်ႇၶၢဝ်းယၢမ်း သမ်ႉပေႃးလူဝ်ႇဢဝ်ယူႇယဝ်ႉ ႁႂ်ႈမႃးၺႃးၽေးလူင်သၽႃႇဝၼႆႉႁေၼႆၵေႃႈ ပဵၼ်လွင်ႈတီႈလီသေလၢႆတႄႉၼႆဢေႃႈ။ ၵွပ်ႈၼၼ်လႄႈ ပီႈၼွင်ႉႁဝ်းၶႃႈ တီႈဢၼ်ၽုၵ်ႇဝႆႉ ၽၵ်းယိူဝ်ႈၼၢင်းၶဵဝ် မၢၵ်ႇမႆႉမၢၵ်ႇတွၵ်ႇ သင်သေဢမ်ႇဝႃႈၼႆၶႃႈၼေႃႈ ႁႃလၢႆးတၢင်းၵႅတ်ႇၵင်ႈပၼ်ပႃးသေၵမ်း။ ပေႃးယဝ်ႉၵေႃႈ တူဝ်သတ်းၼေႃႈ မၢင်ၸိူဝ်းၵေႃႈ တေလဵင်ႉဝႆႉ ဝူဝ်းၵႂၢႆးလႄႈ ၸိူဝ်းၼႆႉၼေႃႈ။ ဢၼ်ၼႆႉ ႁမ်ႉလူဝ်ႇၾၢင်ႉၸိူင်ႉႁိုဝ်ၼႆ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ႁဝ်းၶႃႈလႆႈၵႆႉၵႆႉငိၼ်းၶႃႈၼေႃႈ။ ဝူဝ်းဝႃႈ ၵႂၢႆးဝႃႈ ၺႃးၾႃႉၽႃႇၶႃႈၼႃႇ။ ဢလူၺ်း မၢင်ပွၵ်ႈၼႆႉ ၽႃႇၼႆႉ ပဵၼ်လၢႆလၢႆတူဝ် မၢင်ပွၵ်ႈၼႆႉ ၽႃႇလူင်းမႃးတီႈၶွၵ်ႈမၼ်းဝႃႈ သင်ဝႃႈၸိူင်ႉၼႆၼေႃႈ။ ပေႃးဝႃႈပဵၼ်လႆႈတႄႉၵေႃႈ တီႈၶွၵ်ႈဝူဝ်းၶွၵ်ႈၵႂၢႆးၼႆႉ မုင်းပၼ်ႁႃႉသင်ႁႃႉၼႆၵေႃႈ တေတိူဝ်းလွတ်ႈၽေးယူႇၼႆၼေႃႈ။ လိူဝ်သေၼၼ်ႉၵေႃႈ လုမ်းလႃးတူၺ်းထိုင်ပၼ် ပၢႆးယူႇလီတူဝ်ၸဝ်ႈၵဝ်ႇလႄႈ ၵူၼ်းၼႂ်းၼႃႈႁေႃတေႃႇႁိူၼ်း ၽႂ်မၼ်းသေၵမ်း။ မိူဝ်ႈၽွင်းတီႈ ၾိင်ႈၾႃႉရႃႇသီႇလႅၵ်ႈလၢႆႈၼႆႉ မၼ်းၼႆႉၵေႃႈ တေၸၢင်ႈႁဵတ်းႁႂ်ႈ ပဵၼ်ဝတ်းပဵၼ်ဢၢၼ်လႆႈငၢႆႈႁႃႉ ယူႇလီၵိၼ်ဝၢၼ်လႆႈငၢႆႈၼႆၶႃႈဢေႃႈ။ ယွၼ်ႉၵေႃႈ ပေႃးဝႃႈ ၵၢင်ဝၼ်းၼႆႉ မၼ်းတေႁွၼ်ႉတေမႆႈႁႅင်းၸိူင်ႉၼႆၶႃႈၼႃႇ။ မၢင်ပွၵ်ႈ ပေႃးမိူၼ်ၸိူင်ႉဝႃႈ တွၼ်ႈၵၢင်ဝၼ်းၼႆႉ ႁွၼ်ႉမႆႈၼႃႇ ၾူၼ်ၵေႃႈသမ်ႉတူၵ်းလူင်းမႃးႁေ ႁဵတ်းၼႆၶႃႈၼေႃႈ။ ၾိင်ႈၾႃႉမၼ်းပဵၼ်ဝႆႉႁဵတ်းၸိူင်ႉၼႆယဝ်ႉၼႆၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ။ ပိုၼ်ႉတီႈဢၼ်ပီႈၼွင်ႉၶႃႈယူႇလူး ပဵၼ်ၸိူင်ႉႁိုဝ်ၽွင်ႈၶႃႈ ၸွင်ႇႁွၼ်ႉမႆႈၶႃႈ ၸွင်ႇမီးသၢႆငၢႆငဝ်းလၢႆးၾူၼ် တေမႃးယဝ်ႉၶႃႈႁိုဝ် မိူဝ်ႈၼႆႉၵမ်းလဵဝ်ယဝ်ႉၼႆၶႃႈၼေႃႈ ဝၼ်းထီႉ 16 ၼႆၶႃႈ။ ပီႈၼွင်ႉႁဝ်းၶႃႈ တီႈယူႇတီႈမိူင်းတႆးၵေႃႈ မိူၼ်ၵၼ်ၶႃႈၼေႃႈ ၵေႃႈႁႂ်ႈလႆႈၾၢင်ႉသတိၵၼ် ႁင်းၽႂ်ႁင်းမၼ်းသေၵမ်းၼႆၶႃႈဢေႃႈ။ မႂ်ႇသုင်ၶႃႈ။